မႂ်ႇသုင် ပီႈၼွင်ႉၽူႈပၼ်ႁႅင်း ပီႈၼွင်ႉၸိူဝ်းၸႃႉ ဢၼ်ဢဵၼ်တိၵ်ႉတွၵ်ႉတင်းသဵင်ႈ ၸိူဝ်းၸႃႉမီးၼႂ်းဢွၼ်ႇလၢႆးတင်းသဵင်ႈၶႃႈၼေႃႈ။ ဢၼ်ၶႃႈလႆႈတၢင်ႇၵႂႃႇ ၶလိပ်ႉပၢတ်ႈပူၼ်ႉ ဢၼ်ၶႃႈဝႃႈ ႁဝ်းၶႃႈၸႃႉၸိူဝ်းဢမ်ႇႁၼ်တႃ တေႁဵတ်းသႅၼ်း TTS သႅၼ်း TTS ၶႃႈဝႃႈၼႆႉ ဢၼ်မဵဝ်းဢၼ်ပိူၼ်ႈတႅမ်ႈ သွပ်ႉဝႄး ဢၼ်တႅမ်ႈလိၵ်ႈတႆး ဢၼ်တႃႇတေၽတ်းလိၵ်ႈတႆးၼႆၶႃႈ။ မိူဝ်ႈလဵဝ်သမ်ႉမီးပီႈၼွင်ႉၼိုင်ႈၵေႃႉၼႆၶႃႈ မႃးတွင်ႈတၵ်ႉၶႃႈဝႃႈ တၢင်ႇသမ်ႉသႂ်ႇပႃးၶႄႇပေႇ သႂ်ႇပႃးမၢႆၶႄႇပေႇၼႆၶႃႈ ၵေႃႈလိုမ်းၵႂႃႇၶွင်ႈပၼ်ၶႃႈၼေႃႈ။ ယဝ်ႉၵေႃႈ ၵေႃႉပဵၼ်ပႃႈၶမ်းမူႇၸေႊၼႆၶႃႈ လႆႈမႃးၸွႆႈ လႆႈမႃးလူႇငိုၼ်း ၸွႆႈထႅမ်ငိုၼ်း 30,000 ပျႃးၼႆၶႃႈ။ ဢေႃႈၶႃႈ ၼႆႉၵေႃႈယိၼ်းၸူမ်း ယဝ်ႉၵေႃႈယွၼ်းသူးပၼ် ႁႂ်ႈလႆႈယူႇလီၵိၼ်ဝၢၼ်ၼႆၶႃႈၼေႃႈ။ ၵႃႉသင်ၵေႃႈႁႂ်ႈဢွင်ႇ တေႃႇသင်ၵေႃႈႁႂ်ႈမၢၼ်ၼႆၶႃႈ။ ယဝ်ႉၵေႃႈဢွၵ်ႇတၢင်းၵေႃႈ ယႃႇပေႁႂ်ႈလႆႈထူပ်းၽေးသင်ၼႆၶႃႈ။ ယွၼ်းသူးပၼ်ပႃႈၶမ်း ၵေႃႉပဵၼ်ပႃႈၶမ်း ႁႂ်ႈဢသၢၵ်ႈ ႁႂ်ႈဢႃႇယုယိုၼ်းယၢဝ်းၼႆၶႃႈၼေႃႈ။ ဢႃႇယုႁႂ်ႈထူမ်ႈ 100 ဢသၢၵ်ႈႁႂ်ႈထူမ်ႈ 1000 ၼႆၶႃႈ။ ယွၼ်ႉၼၼ် ၶႃႈၶိုၼ်းမႃးတၢင်ႇဝီႇတီႇဢူဝ်ႇၶလိပ်ႉၼႆႉ ၶႃႈတေၶိုၼ်းသႂ်ႇမၢႆၶႄႇပေႇဝႆႉၼႆၶႃႈ။ သင်ၸိူဝ်ႉဝႃႈ ၽႂ်မီးဝႃႇသၼႃႇ ၽႂ်မီးဝႃႇသၼႃႇ ၶႂ်ႈၸွႆႈထႅမ် ၶႂ်ႈလူႇၼႆၵေႃႈ လူႇလႆႈယူႇၶႃႈ။ လိၵ်ႈတႆးႁဝ်းၵေႃႈ ႁဝ်းၵေႃႈၶတ်းၸႂ်ထႅင်ႈလိူၼ်ၼႆၵေႃႈယဝ်ႉၶႃႈၼႃႇ။ ယဝ်ႉၵေႃႈဢမ်ႇႁိုင်တေလႆႈယဝ်ႉၶႃႈ ထႅင်ႈၼိုင်ႈလိူၼ် ယဝ်ႉၵေႃႈ ယိၼ်းႁူမ်ၵုမ်ႇလီၼႆၶႃႈ။ ၽႂ်ပႃးဝႃႇသၼႃႇ ၶႂ်ႈလူႇၶႂ်ႈတၢၼ်းၼႆၵေႃႈ မႃးလူႇ လူႇပၼ်မၢႆၶႄႇပေႇၵေႃႈ ၶႃႈတေတၢင်ႇဝႆႉပၼ်တၢင်းၼိူဝ်ၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ၼင်ႇႁိုဝ်ႁဝ်းၶႃႈ မဵဝ်းမႃးမိၼ်ၵေႃႈ တေၶိုတ်းၵပ်းမိူၼ်ၼင်ႇပိူၼ်ႈၼၼ်ႉၼႆၶႃႈၼႃႇၼေႃႈ။ ႁဝ်းၵေႃႈဢွၼ်ၵၼ်ၶတ်းၸႂ်ႁဵတ်း ယဝ်ႉၵေႃႈ တႆးၵေႃႉၶႃႈၵေႃႈ ၶတ်းၸႂ်ႁဵတ်းၼႆၶႃႈ။ ၼင်ႇၶႄႇပေႇဢၼ်ၶႃႈတေတၢင်ႇၼႆႉ သမ်ႉပဵၼ်ၶႄႇပေႇတႆးၵေႃႉၶႃႈၼႆၶႃႈ။ ႁဝ်းယူႇတီႈလဵဝ်ၵၼ်ၵူၺ်း ၶႃႈသမ်ႉပႆႇလႆႈၽွၵ်ႈၶႄႇပေႇၼႆၶႃႈၼေႃႈ။ ၶႃႈတေဢဝ်ၶႄႇပေႇတႆးၵေႃႉၶႃႈ ၸၢႆးၶိူဝ်းလႅင်း တၢင်ႇဝႆႉပၼ်ၼႆၶႃႈ။ သင်ၸိူဝ်ႉဝႃႈ ၽႂ်လႂ်သေဢမ်ႇဝႃႈ ပႃးဝႃႇသၼႃႇ ၶႂ်ႈၸွႆႈထႅမ် ဢမ်ႇဝႃႈၵႃႈၼၼ်ႉၵႃႈၼႆႉၼႆၶႃႈ။ ၸွႆႈၵႂႃႇၵေႃႈ ယိၼ်းၸူမ်းၵႃႈၼၼ်ႉၶႃႈ။ ယဝ်ႉၵေႃႈ သႅၼ်း TTS ႁဝ်း ထႅင်ႈၼိုင်ႈလိူၼ် တေလႆႈယဝ်ႉၶႃႈ။ ၼႂ်းၶၢဝ်းတၢင်းၼိုင်ႈလိူၼ်ၼႆႉ ႁဝ်းၵေႃႈၶတ်းၸႂ် တႆး ဢူၺ်းၵေႃႉၶႃႈ ၵေႃႉပဵၼ်ၸၢႆးၼေႃႇမိူင်းၵေႃႈ ၶတ်းၸႂ်ႁဵတ်း ၸမ်တေပဵၼ်မႃးယဝ်ႉၶႃႈ။ ဢၼ်ၼၼ်ႉ ၶႃႈၵေႃႈၶႂ်ႈမီးလွင်ႈမႃးလၢတ်ႈၸိူင်ႉၼႆၵူၺ်းၶႃႈ။ ၸိူဝ်ႉဝႃႈ ၽႂ်ႁၼ်ဝီႇတီႇဢူဝ်ႇဢၼ်ၶႃႈတၢင်ႇၼႆႉၵေႃႈ ၶႅၼ်းတေႃႈၸွႆႈၵူတ်းလၢႆႉၵူတ်းသျႄးၵႂႃႇပၼ် ၵႆၵႆၶႃႈၼႃႈ။ ဢေႃႈၶႃႈ ၸိူဝ်းၸႃႉဢၼ်ပၼ်ႁႅင်းၶႃႈၵေႃႈလီ ဢမ်ႇပၼ်ႁႅင်းၶႃႈၵေႃႈလီ ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် ယွၼ်းသူးႁႂ်ႈၼွၼ်းဝၼ်းႁႂ်ႈလႆႈငိုၼ်း 10,000 တိုၼ်ႇမႃးႁႂ်ႈလႆႈငိုၼ်း 100,000 ပဵၼ်မႃးႁႂ်ႈလႆႈငိုၼ်း 1 လၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈၵိၼ် ယႃႇသဵင်ႈၸၢႆႇယႃႇသဵင်ႈသေၵမ်းၶႃႈၼႃႈ။ သင်ၸိူဝ်ႉဝႃႈ ၽႂ်ၶႂ်ႈႁူႉဝႃႈ လၢႆးႁဵတ်းသႅၼ်း TTS ၼႆႉ လႆႈႁဵတ်းၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ် ၶႂ်ႈႁူႉ တၵ်ႉမႃးတီႈတႆးၵေႃႉၶႃႈ ဢၼ်ၶႃႈတၢင်ႇဝႆႉၶႄႇပေႇၼႆႉလႆႈယူႇၶႃႈၼေႃႈ။ ၶႃႈၵေႃႈၶႂ်ႈမႃးလၢတ်ႈလွင်ႈၸိူင်ႉၼႆၵူၺ်းၼင်ႇၵဝ်ႇၶႃႈ။ ၵႆႉထူပ်းၵၼ်မႂ်ႇမႂ်ႇၶႃႈ။ မႂ်ႇသုင်ၶႃႈ။